ၵိုတ်းတိုၵ်းၵၼ်သေ ၵွပ်ႇၵူႈၵူၼ်းမိူင်းၵမ်းၼိုင်ႈလႄႈ တႄႇတီႈဢိင်ႇသၼ်ႇၽႅၼ်ႇလိၼ်ဝႆသေ ႁိူၼ်းယေး ႁူင်းတိုၵ်း ၵူၼ်ႇၵၢၼ်ႉယွတ်ႇတဵင် ဢမ်ႇၵႃး ၾႆးမႆႈလူမ်းပဝ်ႇပတ်ႉပႃးလႄႈ ၵူၼ်းမိူင်းတုၵ်ႉယဝ်ႉတုၵ်ႉထႅင်ႈ ႁႃတီႈၸႂ်ယႂ်ႇၸႂ်ယဵၼ် ဢမ်ႇၵိုတ်းလိူဝ်သင်။ ၼႂ်းၵႄႈၼႆႉ ပၢင်တိုၵ်းသိုၵ်းသိူဝ်ၼိူဝ်လိၼ် ဢမ်ႇၵႃး လွင်ႈၸႂ်ႉၶိူင်ႈမိၼ်ပွႆႇမၢၵ်ႇတႅၵ်ႇသႂ်ႇၵေႃႈ တိုၵ်ႉမီးယူႇ။ ၼႂ်းၶၢဝ်းဢိင်ႇသၼ်ႇၽႅၼ်ႇလိၼ်ဝႆၼႆႉ မိူၼ်တင်းတူၵ်းငရၢႆးလိပ်းလူင်ပဵၼ်ပိုၵ်းယဝ်ႉ။ ၽိူဝ်ႇတေၵွပ်ႇၵူႈၵူၼ်းမိူင်း သမ်ႉၵုမ်ႇလႆႈၼပ်ႉတႃႇပေႉပုၼ်ႈပၢင်တိုၵ်းယူႇ။ ပေႃးဝႃႈၼႆပႄႉ ၶေႃႈၵႂၢမ်းဢၼ်ဝႃႈ တိုၵ်းတႃႇၵူၼ်းမိူင်းလႆႈလီ ၽိုၼ်ႉတႃႇမၢၼ်ႈမိူင်းလႆႈၵတ်းယဵၼ်ၼၼ်ႉ ၸွင်ႇမီးတီႈပွင်ႇလီယုမ်ႇယဝ်ႉႁိုဝ်။ ယူႇတီႈၸုမ်းယိုတ်းမိူင်းတူၺ်းၵေႃႈယဝ်ႉ ယူႇၽၢႆႇၸုမ်းလုၵ်ႉၽိုၼ်ႉၼပ်ႉၵေႃႈယဝ်ႉ လမ်ႇလွင်ႈသုတ်းၼႆႉ ပဵၼ်တႃႇၵွပ်ႇၵူႈၵျူဝ်ႇၽူတ်ႉၵူၼ်းမိူင်း ၸိူဝ်းတူၵ်းၵိၼ်းယူႇၼႂ်းၵႄႈၽေးသၽႃႇဝၼၼ်ႉၵူၺ်း။ ယႃႇဝႃႈတေၵွပ်ႇၵူႈၵျူဝ်ႇၽူတ်ႉဢွၵ်ႇၼႂ်းၵႄႈၽေးသၽႃႇဝ ပၢႆသေလိူဝ် ဢဝ်ၽေးၵူၼ်းႁဵတ်းပဵၼ်ပူဝ်ႉသႂ်ႇထႅင်ႈ တီႈၵူၼ်းမိူင်းထႅင်ႈယူႇတႄႉ တေလႆႈဝႃႈမိူၵ်ႈလိူင်ႇလိူဝ်သေသိူဝ်ယဝ်ႉ။ ၵူၼ်းမိူင်းၼႆႉ ငႃးတေလႆႈထူၺ်ႈၸႂ်လူမ်မႃး သမ်ႉၺႃးၽေးတၢင်းပဵၼ်ၶူဝ်ႇဝိတ်ႉ တူၵ်းသႂ်ႇ တၢႆႁၢႆတႂ်ႈၼႃႈတႂ်ႈတႃ ၽႂ်ဢမ်ႇဢဝ်ၽႂ်လႆႈလႄႈ ၸဵပ်းၵႅၼ်ႇၸုၵ်ႉၸႂ်ယင်းပႆႇယဵၼ် ၽေးၶဵၼ်ၶုၼ်မိူၵ်ႈယိုတ်းမိူင်း လုၵ်ႉၵိူတ်ႇထႅင်ႈ လူႉလူႉတၢႆတၢႆ ၽၢတ်ႇၽၢတ်ႇၽႄၽႄ ယၢၵ်ႈၵိၼ်ယၢၵ်ႈၵႂႃႇ ယၢၵ်ႈယူႇယၢၵ်ႈသဝ်း ထိုင်တီႈပေႃးၸႂ်ဢမ်ႇလီ ဢမ်ႇၶႂ်ႈသိုပ်ႇၶီပဵၼ်ၵူၼ်းမိူင်းမၢၼ်ႈၵေႃႈ ငိၼ်းလၢတ်ႈမႃးယဝ်ႉ။ သူပ်းတႄႉဝႃႈ ၵုမ်းၵွၼ်းဢႃႇၼႃႇ ပိူဝ်ႈတႃႇသၢင်ႈၵတ်းယဵၼ်ပုၼ်ႈၵူၼ်းမိူင်း ထူပ်းမိုဝ်းတႄႉသမ်ႉ ၵူၺ်းပဵၼ်ၶဵၼ်ယူးပၢၵ်ႈလူင်တႃႇၵူၼ်းမိူင်းတင်းလၢႆ ႁႃတီႈလီဢမ်ႇမီးသေၽဝ်ႇသေၶႅၵ်ႇ။ ၽၢႆႇၼိုင်ႈ ဢၼ်ဝႃႈလုၵ်ႉၽိုၼ်ႉတေႃႇသူႈ ပိူဝ်ႈတႃႇလွတ်ႈလႅဝ်းပူတ်းပွႆႇပၼ်ၵူၼ်းမိူင်းၼၼ်ႉၵေႃႈ ၵမ်ႈဢေႇၸိုင် ႁဵတ်းတႄႉၼင်ႇဝႃႈယူႇ ၵမ်ႈၼမ်သမ်ႉ ၵုမ်ႇဢဝ်တူဝ်လွတ်ႈယူႇ လူမ်ယၢၼ်ၽေးၵူၺ်း။ ဢၼ်ႁဵတ်းၵိၼ်ႁႃၵိၼ်ၼိူဝ်ၵၢၼ်လုၵ်ႉၽိုၼ်ႉသေ ဢၼ်မၢၵ်ႈမီးၶဵင်ႇလူၵ်ႈၵေႃႈ ယင်းမီးမႃးယဝ်ႉ။ ၵူၼ်းမိူင်းၽၵ်းၵၢၼ်ႇၼႆႉ ၼွၵ်ႈလိူဝ်ပွင်ႉၵၢမ်ႇၼႄဝူတ်ႈ ဢမ်ႇၸၢင်ႈႁဵတ်းၸႃႉတေႃႇၽႂ်။ တူဝ်ၵဝ်ႇတူၵ်းၵိၼ်းဝႆႉသေၵွၼ်ႇ တႃႇလုၵ်ႈဢွၼ်ႇတေပဵၼ်ၵူၼ်းၵႂႃႇမိူဝ်းၼႃႈ ဢမ်ႇႁၼ်လီတီႈမုင်ႈမွင်းလႆႈသေၶႆႈ။ ၼင်ႇၼႆ တေဝႃႈလုၵ်ႈဢွၼ်ႇၵူၼ်းၼုမ်ႇ တေႁႂ်ႈပဵၼ်မႃးၽူႈဢွၼ်ႁူဝ်မိူဝ်းၼႃႈၼၼ်ႉ မိူၼ်ၵိူဝ်ႉလဵၼ်ႈၵၼ်ၵူၺ်းယဝ်ႉ။ တင်းသွင်ၽၢႆႇ ဢၼ်ပိုတ်းတိုၵ်းၶႃႈၸႂ်ၵၼ်ယူႇၼႆႉ ၸွင်ႇၸႂ်ႈၶဝ်ႁၵ်ႉသႃၵူၼ်းမိူင်းတႄႉယူႇႁိုဝ် ဝႃႈလႃႈ ၶဝ်ဢဝ်ၵူၼ်းမိူင်းႁဵတ်းတမ်ႇတိူင်းၽႃသၢင်ႈ ထၢင်ႇတၢႆတၢင်ဢႃႇၼႃႇၶဝ်ၵူၺ်းႁိုဝ်ၼႆၵေႃႈ ဢွၵ်ႇသဵင်မႃးယဝ်ႉ။ ၶၢဝ်းတၢင်း 70-80 ပီပၢႆ တိုၵ်းၵၼ်တေႃးၵၼ်မႃး ဢမ်ႇယဝ်ႉသေပွၵ်ႈၼႆႉ ဢမ်ႇၸႂ်ႈယွၼ်ႉၵူၼ်းမိူင်းၽိတ်းၽိတ်းၽႅၵ်ႇၽႅၵ်ႇ တႅၵ်ႇငၢၵ်ႈၵၼ်ၶႃႈလူး။ ဢွၼ်ၽွမ်ႉႁူမ်ႈၵၼ်ၵေႃႈ ပဵၼ်ၶဝ်ၸိူဝ်းဢွၼ်ႁူဝ်မၢၼ်ႈမိူင်း၊ ဢွၼ်ၽိတ်းႁၢႆႉၵၼ်ၵေႃႈ ပဵၼ်ၶဝ်ၸိူဝ်းဢွၼ်ႁူဝ်မၢၼ်ႈမိူင်း။ ၵွပ်ႈၶဝ်ဢမ်ႇထုၵ်ႇမေႃပေႃးၵႂၢမ်းၵၼ် ၵွပ်ႈၶဝ်လမ်ႇမၢၵ်ႈဢႃႇၼႃႇႁႅင်းပွင်ၵၼ်လႄႈ ဢဝ်ၵူၼ်းမိူင်းလေႃႇႁူဝ်ၵၼ်ၵူၺ်း ဢၼ်ဝႃႈၼၼ်ႉ ၵွႆးယူႇၵွႆးလင်သဵင်မႃးယဝ်ႉ။ ပေႃးတူၺ်းၸုမ်းၸၢဝ်းၶိူဝ်းၸိူဝ်းၺႃးႁၵ်းလင်ၼိူဝ်ၶေႃႈတူၵ်းလူင်းၵၢၼ်မိူင်း ၸိူင်ႉၼင်ႇလိၵ်ႈႁူမ်ႈမၢႆပၢင်လူင်သေ လုၵ်ႉၽိုၼ်ႉၶိုၼ်းၼၼ်ႉ ယင်းတူၺ်းတေႃႇၼႃႈတေႃႇတႃၵူၼ်းမိူင်း ဝူၼ်ႉသွၼ်ႇတေႃႇတၢင်းယၢပ်ႇၽိုတ်ႇၵူၼ်းမိူင်းသေ ယွမ်းတိုၵ်းယိူၼ်ႉတိုၵ်းမႃးၵွၼ်ႇ။ ၸုမ်းၸၢဝ်းမၢၼ်ႈၼင်ႇၵၼ် ႁိမ်ဢႃႇၼႃႇ ႁိမ်ႁဵတ်းၶုၼ်ၼၼ်ႉတႄႉ ႁဵတ်းတီႈၵၼ်ၼႃႇလိူဝ်သေၶဵၼ် ၶႂၢၵ်ႈမိူင်းယဝ်ႉယိုင် ၵူၼ်းမိူင်းဢၼ်ဝႃႈၼၼ်ႉၵေႃႈ ဢမ်ႇဝႆႉၼင်ႇၼႃႈဢူၵ်းသၼ်လင် ၶႂ်ႈမၢင်ၶႂ်ႈပေႃႉၸိူင်ႉႁိုဝ် မီးတီႈတၢင်းလူဝ်ႇၵၢၼ်မိူင်းၶဝ်ၵူၺ်း။ ၸင်ႇၼၼ် ၶၢဝ်းတၢင်းလွတ်ႈလႅဝ်း 80 ပီ ပၢၼ်မိူင်းလီ ပႆႇတွၼ်ႉထူပ်းၺႃးၼႆၵေႃႈ မီးၵႂၢမ်းလၢတ်ႈမႃးယဝ်ႉ။ ၵဵဝ်ႇၵပ်းၽေးသၽႃႇဝ ဢၼ်လႆႈထူပ်းၺႃးလႄႈ ဢၼ်ၸၢင်ႈထူပ်းထႅင်ႈၼႆႉ ၽူႈႁူႉမေႃၶဝ် ပၢမ်ႉၵၼ်ပူၵ်းၵၼ်မႃးယူႇ။ ၼႂ်းပၢၼ်မိူင်းႁူဝ်ပၢၵ်ႇပီ 21 ၼႆႉ ၽေးသၽႃႇဝဢၼ်ဝႃႈၼၼ်ႉ တိုၼ်းပဵၼ်လွင်ႈလွၵ်ႇငိုတ်ႈလူင်ဢၼ်ၼိုင်ႈ တႃႇလူၵ်ႈလုမ်ႈၾႃႉယဝ်ႉ။ ယႃႇၽူမ်ဝႃႈ မိူင်းဢမ်ႇၶိုၼ်ႈယႂ်ႇ မိူင်းတူၵ်းလုၵ်ႈလဝ်ပတိၶၢတ်ႈ ၸိူင်ႉၼင်ႇႁဝ်းၶႃႈလႃႈ။ တေႃႈၼင်ႇၸိူဝ်းၸိုင်ႈမိူင်းၵတ်းယဵၼ်ယဝ်ႉ ၶိုၼ်ႈယႂ်ႇမၢၵ်ႈမုၼ်းယဝ်ႉ ပၢႆးၸၢင်ႈၽႅဝ်သုင်ယဝ်ႉၼၼ်ႉ ပိူၼ်ႈယင်းၶတ်းၸႂ်ဝၢင်းတမ်းၽႅၼ်ၵၢၼ်ႁႄႉၵင်ႈလူင်ႈၼႃႈ 50 ပီဝႃႈ ၽႅၼ်ၵၢၼ်ႁႄႉၵင်ႈတႃႇ 20 ပီ 30 ပီဝႃႈ ၸိူင်ႉၼႆ ၵလိၵထိယဝ်ႉ။ မိူင်းႁဝ်းပႄႇ ဢမ်ႇတၼ်းၶုၵ်းၸႂ်လႆႈ တႃႇပၼ်ၶၢဝ်းယၢမ်းၽင်ၸႂ်ၶတ်းႁႅင်း ၶိုင်သၢင်ႈလွင်ႈတေႁႄႉၵင်ႈၽေးၶဵၼ်ၼင်ႇၼႆ။ မႃးႁႅင်းငိုၼ်းတိုၼ်း ဢၼ်ၶုတ်းၶႃႁႃလႆႈမႃးၵေႃႈ ၵုမ်ႇလႆႈၸႂ်ႉတိုဝ်းတႃႇၵၢၼ်တိုၵ်း ၵၢၼ်သိုၵ်းၵူၺ်းလႄႈ ၵႃႈၸူဝ်ႈတိုၵ်ႉတိုၵ်းၵၼ်ယူႇၼႆႉတႄႉ တႃႇၶိုင်သၢင်ႈၵႅတ်ႇၶႄႁႄႉၵင်ႈၽေးၶဵၼ်သၽႃႇဝၼၼ်ႉ မႃးႁႅင်းငိုၼ်းတွင်းၵေႃႈ တေဢမ်ႇၸၢင်ႈမႅင်ႇ ၶၢဝ်းယၢမ်းလႄႈ သုၼ်ႇႁဵတ်းၵေႃႈ တေဢမ်ႇၸၢင်ႈပၼ်ၵွၼ်ႇ။ ၵမ်းလိုၼ်း လႆႈပိုင်ႈဢိင်တၢင်းၸွႆႈမိူင်းႁိမ်းႁွမ်းသေ လုၵ်ႉတီႈမိူင်းၸုတ်ႈၸွပ်ႈ ယဵၼ်းၶွပ်ႈထိုင်ပဵၼ်မိူင်းၶီႈၶႃႈ လူၺ်ႈသေလၢႆလၢႆၵူၺ်းယဝ်ႉယူႇၼႆ လီလႆႈယုပ်ႈၽၢၼ်ဝူၼ်ႉထိုင်ဝႆႉယူႇယဝ်ႉ။ မိူဝ်ႈပီ 2008 ၼႂ်းပၢၼ်သိုၵ်း ၼအဖၼၼ်ႉ ယွၼ်ႉႁူဝ်ၼႃႈၸိုင်ႈမိူင်းၸၢဝ်းမၢၼ်ႈၼင်ႇၵၼ် ၶတ်းၶႂၢင်ၶႃၽီတေႃႇၵၼ် ၽႂ်တူၺ်းၽႂ်ပဵၼ်ၶဵၼ်လုမ်းလုမ်း ယွၼ်ႉလမ်ႇမၢၵ်ႈဢႃႇၼႃႇႁႅင်းပွင်သေ ၵူၼ်းမိူင်းၼပ်ႉဢၢၼ်ႇသႅၼ် တၢႆႁၢႆတုၵ်ႉယၢၵ်ႈမႃး ၼႂ်းလူမ်းလႅင်ႉၼႃႇၸိတ်ႉမႃးယဝ်ႉ။ ၸိုင်ၼႂ်းပၢၼ်လူင်ပွင်ၸိုင်ႈ NLD လႄႈ ၸၵၸသမ်ႉ ၵူၼ်းမိူင်းလႆႈတၢႆႁၢႆတုၵ်ႉယၢၵ်ႈ ထိုင်တီႈပေႃးဢမ်ႇၼပ်ႉဢၢၼ်ႇသဵၼ်ႈၸိုဝ်ႈတႅတ်ႈတေႃး ယွၼ်ႉႁႃႈၶူဝ်ႇဝိတ်ႉမႃးယဝ်ႉ။ ၼႂ်းပၢၼ် ၸၵၸ လႄႈ NUG ၶႃၽီႁိမ်ၵၼ်ႁဵတ်းၶုၼ်ၼႆႉသမ်ႉ ပီၵၢႆသမ်ႉၼမ်ႉထူမ်ႈ ယၢမ်းလဵဝ်သမ်ႉ ဢိင်ႇသၼ်ႇလိၼ်ၵူၼ်ႇႁိူၼ်းၵၢၼ်ႉ လူႉသုမ်းတၢႆႁၢႆယႂ်ႇလူင်လူင်ယူႇ။ ဢမ်ႇၵႃးၼႂ်းမိူင်း ၸိူဝ်းဢမ်ႇလိူဝ်လႆႈၵၢၼ်ႁႃၵိၼ်လဵင်ႉတွင်ႉသေ ပၢႆႈၵႂႃႇႁဵတ်းၵၢၼ်မိူင်းၼွၵ်ႈ ယင်းလႆႈတၢႆႁၢႆလၢႆလူႉသုမ်းပႃးထႅင်ႈ။ ႁိမ်းႁွမ်းငိၼ်းတိူဝ်ႉၸႂ်တၢင်သေ တေသူင်ႇမႃးတၢင်းၸွႆႈ လူၺ်ႈၵူၼ်းၼင်ႇၵၼ် တူၺ်းထိုင်ၵၼ်တႄႉ မီးမႃးယူႇ။ ၵူၺ်းၵႃႈ တႃႇတေလူင်းၸွႆႈ လူင်းၸႅၵ်ႇ လူင်းၸတ်း ႁႂ်ႈၽႅဝ်ထိုင်လႆႈပိုၼ်ႉတီႈၵမ်းသိုဝ်ႈၼၼ်ႉ ၸွင်ႇတေငၢႆႈလူမ်သၢင်ႇထုၵ်ႇ ၶိုတ်းယၢမ်းၼႄႇ။ ပေႃးတေၵုမ်ႇဢဝ်ၵၢၼ်ႁူမ်ႇလူမ်ႈၼႄၶေႃႈဢၢင်ႈသေ ၸႅတ်ႈထၢမ်ၵူၼ်းၸွမ်းတႃၸွမ်းတၢင်း သၢမ်ဝႃးၼိုင်ႈလၢၼ်ႇၼၼ်ႉတႄႉ တေမိူၼ်တင်းတင်ႈၸႂ်ငႅၼ်းၶေႃးၵူၼ်းမိူင်းထႅင်ႈၵူၺ်းၼင်ႇၵဝ်ႇ။ ၸင်ႇၼၼ် ၽွင်းယၢမ်းလူဝ်ႇလႆႈၵွပ်ႇၵူႈ တူၺ်းထိုင်ၵူၼ်းမိူင်းၼႆႉ လီလႆႈၵိုတ်းတိုၵ်းၵၼ်သေ ႁူမ်ႈၸွႆႈၵဵဝ်ႇၽူတ်ႉယူႇ ၶႂ်ႈဝႃႈၼႆဢေႃႈ။